ၸဝ်ႈသြႃႇသုၶမ်းႁဝ်းႁေႃးဝႆႉ မႃႇၼႃႉၵူၼ်းၽၢၼ်။ မီးယူႇဝၼ်းၼိုင်ႈ ၶိင်းသထေးလူင်လႄႈတင်းဢၢႆႈၵူၼ်းၽၢၼ် ၶႃၽိတ်းၵၼ် ၶႃႁွင်ႉလႃႇၵၼ်။ ၶိင်းသထေးလူင်ၼၼ်ႉ သမ်ႉယူႇၼိူဝ်ႁိူၼ်းသုင်သုင်သေ ႁွင်ႉလႃႇဢၢႆႈၵူၼ်းၽၢၼ်ၼၼ်ႉဝႃႈ ဢၢႆႈၵူၼ်းၽၢၼ်ၼႆႉ မႂ်းမႃးႁႃႁွင်ႉလႃႇၵဝ်ယူႇ မႂ်းထၢင်ႇဝႃႈၵဝ်ၵူဝ်မႂ်းၼႃႇႁႃႉ။ ၵဝ်ယူႇၼိူဝ်ႁိူၼ်းသုင်သုင်ၼႆႉႁေ မုင်ႈလူင်းတူၺ်းမႂ်းၼႆႉ ၵေႃႉလဵၵ်ႉလဵၵ်ႉဢွၼ်ႇတၢၼ်ႇ ၼိဝ်ႉၵိင်ႇၵွႆၵဝ်ၵူၺ်းဢေႃႈ မႂ်းၶႂ်ႈႁူႉၵေႃႈ ၼႆဝႃႈ။ လုင်းသထေးလူင်ႁွင်ႉလႃႇဢၢႆႈၵူၼ်းၽၢၼ်ႁဵတ်းၼၼ်ယဝ်ႉ ဢၢႆႈၵူၼ်းၽၢၼ်ၼၼ်ႉၵေႃႈ သမ်ႉဢမ်ႇယွမ်းၶျေႃႉၼင်ႇၵဝ်ႇ။ ဢၢႆႈၵူၼ်းၽၢၼ်ၼၼ်ႉ သမ်ႉမၼ်းႁဵတ်းႁိုဝ်လႃႇၶိုၼ်းၶိင်းသထေးလူင်ပေႃးၼႆ။ ဢၢႆႈၵူၼ်းၽၢၼ်ၸင်ႇဝႃႈ ၶိင်းသထေးလူင်ၼႆႉ မႂ်းတေဝႃႈမႂ်းၵျႃႉၼႃႇၼႆႁႃႉ။ မႂ်းယူႇၼိူဝ်ႁိူၼ်းႁေ တူၺ်းၵဝ် ႁၼ်ၵဝ်တၢၼ်ႇၼိဝ်ႉမိုဝ်းမႂ်းၵူၺ်းၼႆႁႃႉ။ ၵဝ်ယူႇတီႈတႂ်ႈၼႆႉႁေ ႁႅၼ်တူၺ်းမႂ်းၵေႃႈ ႁၼ်မႂ်းတၢၼ်ႇၼိဝ်ႉမိုဝ်းၵဝ်ၵူၺ်းၼင်ႇၵဝ်ႇဢေႃႈ မႂ်းၶႂ်ႈႁူႉၵေႃႈ။ ၵူၼ်းၽၢၼ်ၵေႃႈဢမ်ႇၶျေႃႉၼင်ႇၵဝ်ႇ ၶိုၼ်းႁိုတ်းလႃႇသႂ်ႇၶိင်းသထေးၸိူင်ႉၼၼ်။ ဢၼ်ၼႆႉၵေႃႈၶႂ်ႈလၢတ်ႈဝႃႈ တေႃးသဢၼ်ဝႃႈၼၼ်ႉ ၵူၼ်းႁဝ်းမီးၵၼ်ၵူႈၵေႃႉယူႇ။ လေႃးၽဢၼ်ဝႃႈၼၼ်ႉၵေႃႈ ၵူၼ်းႁဝ်းမီးၵၼ်ၵူႈၵေႃႉယူႇ။ မႃႇၼႃႉဢၼ်ဝႃႈၼၼ်ႉၵေႃႈ ၵူၼ်းႁဝ်းမီးၵၼ်ၵူႈၵေႃႉဢေႃႈ။ ၵူၺ်းၵႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တေထိင်းလႆႈဢမ်ႇထိင်းလႆႈ မၼ်းပိူင်ႈၵၼ်တီႈၼၼ်ႈၵူၺ်း။ မႃႇၼႃႉဢၼ်ဝႃႈၼႆႉ မၼ်းမိူၼ်ၼင်ႇႁၢင်မႃ ပေႃးမၼ်းဢမ်ႇၶိတ်းႁၢင်မၼ်းၼႄပိူၼ်ႈၸိုင် မၼ်းတေဢမ်ႇႁၢင်ႈၸႃႉၼင်ႇၵဝ်ႇ။ ၵူၼ်းႁဝ်းၵေႃႈ ပေႃးႁႅင်းဝႆႉမႃႇၼႃႉသုင်ၼႃႇၵေႃႈ မိူၼ်မႃဢၼ်ၶိတ်းႁၢင်မၼ်းၼႄပိူၼ်ႈၼၼ်ႉယဝ်ႉ။ မႃဢၼ်ၶိတ်းႁၢင်မၼ်းၼႄပိူၼ်ႈၼၼ်ႉၵေႃႈ လွတ်ႈထၢမ်ယဝ်ႉဝႃႈ မၼ်းပဵၼ်မႃပေႃႈႁိုဝ်မႃမႄႈ။ ၵွပ်ႈၼၼ်လႄႈ ၵူၼ်းႁဝ်းၵေႃႈ ဢမ်ႇထုၵ်ႇလီဝႆႉမႃႇၼႃႉၽႅၼ်သုင်ၼႃႇၽႅဝ်။